မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်းတၢင်းပွင်ၵၢၼ်သႃႇသၼႃႇ ၸဝ်ႈသိၼ်ထမ်းၶႂႃဝုၼ်းၸုမ်ႉ မီးလွင်ႈလႅၵ်ႈလၢႆႈ။ မုၵ်ႉၸုမ်းၵေႃးပၵ ဝတ်ႉတွၼ်းလိူင်း မိူင်းၽူင်း ဝဵင်းတႃႈၶီႈလဵၵ်း ၶိုၼ်းမႄးပိုၼ်ၽၢဝ်ႇၶၢဝ်းတၢင်းပွင်ၵၢၼ်သႃႇသၼႃႇ ၸဝ်ႈပေႃႈသိၼ်ထမ်းၶႂႃဝုၼ်းၸုမ်ႉ မီးၼင်ႇၼႆ။ ဝၼ်းထီႉ 7 လိူၼ်ထူၼ်ႈ 2 ပီ 2026 ဢွၵ်ႇယၢၼ်မိူင်းၽူင်းသေ ၵၼ်ႇတေႃးတူၼ်ၸဝ်ႈၶူးၶဝ် တီႈဝဵင်းၵဵင်းတုင် သိုပ်ႇၶၢဝ်းတၢင်းမိူင်းသၢတ်ႇသေၵေႃႈ တေလိုဝ်ႈယင်ႉၵိင်းၼွၼ်းတီႈမိူင်းသၢတ်ႇ ၼိုင်ႈၶိုၼ်း။ ဝၼ်းထီႉ 8 လိူၼ်ထူၼ်ႈ 2 ပီ 2026 ထိုင်ဝဵင်းၵုၼ်ႁဵင် ၵိင်းၼွၼ်းသွင်ၶိုၼ်း။ ဝၼ်းထီႉ 10 လိူၼ်ထူၼ်ႈ 2 ပီ 2026 ထိုင်ဝၢၼ်ႈၸိင်း မိူင်းၼွင် ၵိင်းၼွၼ်းၼိုင်ႈၶိုၼ်း။ ဝၼ်းထီႉ 11 လိူၼ်ထူၼ်ႈ 2 ပီ 2026 ထိုင်မိူင်းသူႈ ၵိင်းၼွၼ်းၼိုင်ႈၶိုၼ်း။ ဝၼ်းထီႉ 12 လိူၼ်ထူၼ်ႈ 2 ပီ 2026 ထိုင်ဝဵင်းတၢင်ႉယၢၼ်း ၵိင်းၼွၼ်းသွင်ၶိုၼ်း။ ဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ထိုင်ၵေးသီး ၵိင်းၼွၼ်းၼိုင်ႈၶိုၼ်း။ ဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ထိုင်မိူင်းၵိုင် ၵိင်းၼွၼ်းၼိုင်ႈၶိုၼ်း။ ဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ထိုင်ပၢင်လူင် ၵိင်းၼွၼ်းၼိုင်ႈၶိုၼ်း။ ဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ထိုင်တူၼ်ႈတီး ၵိင်းၼွၼ်းသၢမ်ၶိုၼ်း။ ဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ထိုင်ဝဵင်းလိူဝ်ႇ မၼ်းတလေး ၵိင်းၼွၼ်းၼိုင်ႈၶိုၼ်း။ ဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ထိုင်ပူႇၵမ်ႇ ပၵၼ်ႇ ၵိင်းၼွၼ်းၼိုင်ႈၶိုၼ်း။ ဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ထိုင်ၼေႇပျီႇတေႃႇ ၵိင်းၼွၼ်းသွင်ၶိုၼ်း။ ဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ထိုင်တႃႈၵုင်ႈ ယၢင်ႇၵုင်ႈ ၵိင်းၼွၼ်းသၢမ်ၶိုၼ်း ၼႆၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈၶဝ် သမ်ႉပေႃးတေၸၢင်ႈလႆႈႁပ်ႉထွမ်ႇႁပ်ႉႁူႉၼၼ်ႉၼႆ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။